ထိုင်ၼင်ႇယၢမ်းၶမ်ႈၶိုၼ်းမႃး ဢၼ်ပဵၼ်ပူႇသထေးၼၼ်ႉၵေႃႈ လႆႈပွၵ်ႈမႃးႁိူၼ်းၶိုၼ်းယူႇယဝ်ႉ။ ယွၼ်ႉပိူဝ်ႈဝႃႈ မၼ်းႁၼ်မႃလႄႈပႄႉ လႆႈၼွၼ်းယူႇၼၼ်ႉၼၼ်ႉလႄႈ မၼ်းဝူၼ်ႉဝႃႈ ၸၢႆးၼုမ်ႇၼၼ်ႉ ဢွႆႈယိုဝ်ႈမႃပႄႉဢိမ်ႇယဝ်ႉၼႆ မၼ်းၵေႃႈၶဝ်ႈၵႂႃႇၼွၼ်း ႁဵတ်းၼၼ် ဢမ်ႇသူၼ်ၸႂ်သင်။ ၵမ်းၼၼ်ႉ ဢၼ်ပဵၼ်ၸူၼ်ၼၼ်ႉၵေႃႈ လႆႈမႃးၵႅမ်ႇၽုၺ်ႇၽၵ်းတူ လႆႈမႃးၵႅမ်ႇပိုတ်ႇၽၵ်းတူ။ ဢၼ်ပဵၼ်ပႄႉၼၼ်ႉ ႁၼ်သေ လႆႈလၢတ်ႈတင်းမႃဝႃႈ ၽူႈလၵ်ႉမႃးၶိုၼ်ႈႁိူၼ်းၼႆႉ ပၼ်သဵင်ႁႂ်ႈပေႃႈလဵင်ႉႁဝ်းငိၼ်းလႄႈ ၼႆယူႇ။ ၵမ်းၼၼ်ႉ မႃၼၼ်ႉ ၸင်ႇၶိုၼ်းတွပ်ႇဝႃႈ ၵဝ်ၵိၼ်ၶဝ်ႈဢမ်ႇဢိမ်ႇ ၵဝ်ၵိၼ်တၢင်းၵိၼ်ဢမ်ႇဢိမ်ႇလႄႈ ၵဝ်ဢမ်ႇႁဝ်ႇလႆႈ ၼႆယဝ်ႉ။ ၵမ်းၼၼ်ႉ ဢၼ်ပဵၼ်ပႄႉၼၼ်ႉၵေႃႈ မိူဝ်ႈလႆႈငိၼ်းမႃလၢတ်ႈၼင်ႇၼၼ် မၼ်းၵေႃႈဢမ်ႇၸၢင်ႈႁဵတ်းႁိုဝ်လႄႈ မၼ်းၵေႃႈလႆႈႁွင်ႉသႅၼ်ႇ ႁဵတ်းၼၼ် ၼင်ႇႁိုဝ်ႁႂ်ႈပေႃႈလဵင်ႉၶဝ်ငိၼ်းၼႆယူႇ။ မိူဝ်ႈၸူၼ်လႆႈငိၼ်းသဵင်ပႄႉႁွင်ႉသႅၼ်ႇၼင်ႇၼၼ် မၼ်းၵေႃႈၸင်ႇလႆႈၼႅတ်ႈဢွၵ်ႇၵႂႃႇ။ ၵမ်းၼၼ်ႉ ၽိူဝ်ႇသဵင်ပႄႉယဵၼ်ယဝ်ႉၵေႃႈ မၼ်းၸင်ႇလႆႈၶဝ်ႈမႃးထႅင်ႈၵမ်းၼိုင်ႈၼႆယူႇ။ ဢၼ်ပဵၼ်ပႄႉၼၼ်ႉၵေႃႈ ၸင်ႇလႆႈႁွင်ႉသႅၼ်ႇထႅင်ႈၵမ်းၼိုင်ႈ။ ၵမ်းၼၼ်ႉ ပူႇသထေးၼၼ်ႉ ၸင်ႇလႆႈငိၼ်းသဵင်ပႄႉႁွင်ႉသႅၼ်ႇၸိူင်ႉၼၼ်လႄႈ မၼ်းၵေႃႈၸင်ႇလႆႈမႃးတူၺ်း။ ပိူဝ်ႈမၼ်းမႃးတူၺ်း ဢမ်ႇလႆႈႁၼ်သင် ဢမ်ႇလႆႈၽိတ်းပိူင်ႈသင် မိူၼ်ၵဝ်ႇယူႇ ၵူႈလွင်ႈၵူႈမဵဝ်းၵူၺ်းလႄႈ ၵမ်းၼၼ်ႉ မၼ်းၵေႃႈၸင်ႇလႆႈၸႂ်လမ်သေ ဝႃႈပႄႉယႃႉတႃႇၼွၼ်းမၼ်းၼႆသေ ၸင်ႇလႆႈႁႅမ်တၢႆပႄႉၵႂႃႇတီႈၼၼ်ႈၼႆယဝ်ႉ။ မႃၼၼ်ႉၵေႃႈ လွမ်ဝူၼ်ႉယူႇဝႃႈ ၵဝ်ၵမ်ႇလီၵႃႈႁိုဝ်ၼႆႉ ၸမ်ပဵၼ်ၵဝ်ႁဝ်ႇတႄႉ ၵဝ်တေတၢႆၵႂႃႇမိူၼ်ၼင်ႇပႄႉၼၼ်ႉယဝ်ႉၼႆယူႇ။ ထိုင်မႃးထႅင်ႈၶမ်ႈၼိုင်ႈ ဢၼ်ပဵၼ်ၸူၼ်ၼၼ်ႉၵေႃႈ လႆႈမႃးၵႅမ်ႇယႃႉၽၵ်းတူ ၵႅမ်ႇၶိုၼ်ႈထႅင်ႈႁိူၼ်းပူႇသထေးၼၼ်ႉၼႆယူႇ။ ဢၼ်ပဵၼ်မႃၼၼ်ႉၵေႃႈ ႁၼ်ယူႇလႄႈ ဢမ်ႇႁတ်းႁဝ်ႇ မၼ်းၵူဝ်ဝႃႈ တေယႃႉတႃႇၼွၼ်းပေႃႈလဵင်ႉမၼ်းၼႆထႅင်ႈယဝ်ႉ။ ဢၼ်ပဵၼ်ၸူၼ်ၼၼ်ႉၵေႃႈ လႆႈမႃးလၵ်ႉဢဝ်ၶူဝ်းၶွင်ငိုၼ်းၶမ်းပူႇထဝ်ႈၼၼ်ႉၵႂႃႇတင်းသဵင်ႈယူႇယဝ်ႉ။ ထိုင်ၼင်ႇၵၢင်ၼႂ်မိူင်းလႅင်းမႃး ဢၼ်ပဵၼ်ပူႇထဝ်ႈၼၼ်ႉၵေႃႈ လႆႈတိုၼ်ႇမႃးသေ ၽိူဝ်ႇမႃးတူၺ်းၶူဝ်းၶွင်ငိုၼ်းၶမ်းမၼ်း ဢၼ်မီးတင်းၼမ်တင်းလၢႆၸိူဝ်းၼၼ်ႉၵေႃႈ ဢမ်ႇမီးယဝ်ႉ။ ယွၼ်ႉပိူဝ်ႈဝႃႈ ၸူၼ်ၼၼ်ႉလၵ်ႉၵႂႃႇသဵင်ႈ လၵ်ႉၵႂႃႇမူတ်းယဝ်ႉၼႆယူႇ။ ၵမ်းၼၼ်ႉ မၼ်းၵေႃႈၸင်ႇၸႂ်လမ်သေ ယွၼ်ႉပိူဝ်ႈဝႃႈ မၼ်းလဵင်ႉမႃဝႆႉယူႇတူဝ်ၼိုင်ႈၼႆသေ မႃၼၼ်ႉဢမ်ႇႁဝ်ႇဢမ်ႇတၵ်ႉသဵင် မိူဝ်ႈၸူၼ်မႃးၶိုၼ်ႈႁိူၼ်းၼၼ်ႉၼႆယူႇ။ မၼ်းၸႂ်လမ်သေ လႆႈဢဝ်မႆႉတွႆႇမႃၼၼ်ႉ တၢႆၵႂႃႇတီႈၼၼ်ႈၵမ်းလဵဝ်ထႅင်ႈၼႆယဝ်ႉ။ ဢၼ်ပဵၼ်ပူႇသထေးၼၼ်ႉၵေႃႈ လႆႈမႃးပဵၼ်ၵူၼ်းၽၢၼ်ထႅင်ႈၵမ်းၼိုင်ႈသေ လႆႈမႃးၶၢႆမၢၵ်ႇမႆႉမၢၵ်ႇတွၵ်ႇယူႇ တီႈၼႂ်းၵၢတ်ႇႁဵတ်းၼၼ်ယူႇ။ ႁိူၼ်းမၼ်းၵေႃႈ လႆႈမႃးယူႇၶိုၼ်းႁိူၼ်းဢွၼ်ႇၵူၺ်း ႁိူၼ်းဢၼ်ယွၵ်းယွၵ်းဢွၼ်ႇၵူၺ်းၼႆယဝ်ႉ။ ထိုင်မႃးထႅင်ႈဝၼ်းၼိုင်ႈ ဢၼ်ပဵၼ်ပူႇထဝ်ႈၼၼ်ႉၵေႃႈ ၸင်ႇလႆႈဢဝ်တင်းမၢၵ်ႇမႆႉမၢၵ်ႇတွၵ်ႇ ဢၼ်မၼ်းႁႅၼ်းဝႆႉသေ ဢၢင်ႈၵႂႃႇၶၢႆတီႈၼႂ်းၵၢတ်ႇၼၼ်ႉ မီးၸၢႆးၼုမ်ႇ ပူၵ်ႉၼႃႈပူၵ်ႉတႃ ဢွၼ်ႇၵေႃႉၼိုင်ႈ လႆႈလႅၼ်ႈမႃးၸူးမၼ်းသေ မႃးႁၼ်မၼ်းယဝ်ႉ လႆႈမႃးပၼ်ၸွၵ်းဢၼ်မၼ်းၸၢႆးဢဝ်မႃးၼၼ်ႉသေ လႄႈဢဝ်ၽႃႈပူၵ်ႉၼႃႈၼၼ်ႉ ပူၵ်ႉသႂ်ႇပၼ်ပူႇထဝ်ႈၼၼ်ႉယူႇ။ ၽိူဝ်ႇပူႇထဝ်ႈၼၼ်ႉ ပိုတ်ႇၼႃႈမႃးသေ တူၵ်းဢူၵ်းတူၵ်းၸႂ် ႁဵတ်းသင်ဢမ်ႇထုၵ်ႇယဝ်ႉ။ ၽိူဝ်ႇမၼ်းပိုတ်ႇတူၺ်းၼႂ်းထူင်ၼၼ်ႉ ပဵၼ်ၶူဝ်းၶွင်ငိုၼ်းၶမ်းလၢႆလၢႆလႄႈ မၼ်းၵေႃႈၸူမ်းၸူမ်းသိူဝ်းသိူဝ်းသေ ယုမ်ႉယူႇႁင်းမၼ်းႁဵတ်းၼၼ်ယဝ်ႉ။ ၵမ်းၼၼ်ႉ ဢၼ်ပဵၼ်ၸၢႆးသၢမ်ၵေႃႉၼၼ်ႉၵေႃႈ ၸင်ႇလႆႈလႅၼ်ႈမႃးႁၼ် ပူႇထဝ်ႈၼၼ်ႉ ယိပ်းတင်းသွၵ်းငိုၼ်းသေ ယုမ်ႉယူႇလႄႈ ၶဝ်ၵေႃႈလၢတ်ႈဝႃႈ ပူႇၶီႈလၵ်ႉမႃးယူႇတီႈၼႆႈၵူၺ်းႁႃႉၼႆ သူသွင်ၵေႃႉၵႂႃႇယွပ်းမၼ်းမႃးလူးၼႆယူႇ။ ဢၼ်ပဵၼ်ပူႇထဝ်ႈၼၼ်ႉၵေႃႈ ဢမ်ႇတၼ်းလႆႈလၢတ်ႈသင်သေ ၶဝ်သွင်ၵေႃႉၵေႃႈ လႆႈၵႂႃႇထုပ်ႉထုပ်ႉတွႆႇတွႆႇ ပိတ်ႉပိတ်ႉထိုပ်ႉထိုပ်ႉ ပၼ်ပူႇထဝ်ႈၼၼ်ႉၵေႃႈ လႆႈတၢႆၵႂႃႇတီႈၼၼ်ႈၵမ်းလဵဝ်ၼႆယူႇ။ ယွၼ်ႉပိူဝ်ႈဝႃႈ မၼ်းလႆႈႁဵတ်းဝႆႉတီႈမႃလႄႈပႄႉၼၼ်ႉ ၸိူင်ႉႁိုဝ်ၵေႃႈ မၼ်းၵေႃႈလႆႈထူပ်းၶိုၼ်းၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈဝႃႈ မၼ်းၸႂ်ႉတေႃးသသေ တဵပ်းတတ်းသဵၼ်ႈၸႂ် ဢမ်ႇဝူၼ်ႉသီႇဝူၼ်ႉႁႃႈသေ မၼ်းလႆႈပေႃႉထုပ်ႉတၢႆပႄႉလႄႈမႃ မၼ်းၵေႃႈလႆႈမႃးၶၢမ်ႇတၢင်းပိူၼ်ႈ ထုပ်ႉပေႃႉထိုပ်ႉတၢႆၶိုၼ်းၸိူင်ႉၼၼ်ယဝ်ႉ။ ဢပုမ်ႇၵေႃႈ သုတ်းၵႂႃႇတီႈၼႆႈသေလႄႈ ယႃႇလိုမ်းလၢႆႉလႄႈ သျႄးလႄႈ သပ်ႉသၶရၢႆႉဝႆႉပၼ်သေၵမ်းၶႃႈၼႃႈ။